ယွင်ႇယွၼ်ႉတၢင်းႁၵ်ႉ။ သင်သူၵိုင်ႉၵၢင်ႉလႆႈမႃးႁၼ်ၼၢင်းယိင်းၵေႃႉၼႆႉၼႆ သူတေၶႂ်ႈၶူဝ်မၼ်းၸွင်ႇၸႂ်ႈ။ တီႈတႄႉယဝ်ႉ ၼၢင်းယိင်းၵေႃႉၼႆႉ ပဵၼ်ဢၼ်ၼႃႈလီဢီးလူတႄႉတႄႉ။ မိူဝ်ႈတႄႇမၼ်း မၼ်းၼၢင်းၵေႃႈပဵၼ်ၵူၼ်းလီၵူၼ်းငၢမ်းယူႇ။ ၽိူဝ်ႇထိုင်မႃးဝၼ်းပွႆးပၢင်ၶႅၵ်ႇၶဝ်သေ မိူဝ်ႈၽွင်းၸဝ်ႈမၢဝ်ႇဢၼ်တေမႃးႁပ်ႉမၼ်းၼၢင်းၼၼ်ႉ ၸဝ်ႈမၢဝ်ႇမၼ်းၼၢင်းသမ်ႉ တၼ်းမႃးထိုင်ပွတ်းတၢင်းၵူၺ်းသေ ၺႃးၽေးၵိုင်ႉၵၢင်ႉလႄႈ လႆႈတၢႆထၢင်ႇတီႈပႅတ်ႈ။ ၽိူဝ်ႇထိုင်မၼ်းၼၢင်းလႆႈႁူႉယဝ်ႉၵေႃႈ တၢင်းၶူဝ်းၸဝ်ႈသၢဝ်ဢွၼ်ႇမၼ်းသေ လႅၼ်ႈၵႂႃႇၸူးၸဝ်ႈမၢဝ်ႇမၼ်းယဝ်ႉ။ ၽိူဝ်ႇထိုင်ဝႃႈမၼ်းၵႂႃႇထိုင်ႁိမ်းၸဝ်ႈမၢဝ်ႇမၼ်းၼၼ်ႉ ၸဝ်ႈမၢဝ်ႇမၼ်းပေႃးတၢႆဢၢပ်ႇလိူတ်ႈဢၢပ်ႇယၢင်ဝႆႉယူႇယဝ်ႉ။ မၼ်းၼၢင်းၵေႃႈၵွတ်ႇၸဝ်ႈမၢဝ်ႇမၼ်းၼၢင်းသေ ႁွင်ႉႁႆႈတႄႉတႄႉဝႃႈဝႃႈ။ ဝၢႆးၼၼ်ႉၵေႃႈ မၼ်းၼၢင်းတိူဝ်ႉၸႂ်လႄႈ ႁွင်ႉႁႆႈၵူႈဝၼ်း။ ထိုင်ၵမ်းလိုၼ်းသုတ်းမႃး မၼ်းၼၢင်းၸင်ႇလႆႈၸပ်းယွင်ႇပႅတ်ႈ။ ဝၢႆးသေမၼ်းၼၢင်းယွင်ႇယဝ်ႉၼၼ်ႉ ၸိုဝ်ႈမၼ်းၵူၺ်းၵေႃႈ မၼ်းဢမ်ႇတွင်းလႆႈ။ မၼ်းၵူၺ်းတွင်းလႆႈဝႃႈ ၸဝ်ႈမၢဝ်ႇတေမႃးႁပ်ႉမၼ်းၼႆၵူၺ်း။ တႄႇမိူဝ်ႈၼၼ်ႉမႃး ပေႃးပိူၼ်ႈႁဵတ်းပွႆးပၢင်ၶႅၵ်ႇၼႆ မၼ်းတေၼုင်ႈတၢင်းၶူဝ်းၸဝ်ႈသၢဝ်ဢွၼ်ႇသေ ၵႂႃႇယူႇၽၢႆႇလင်ပိူၼ်ႈသေ ၸုၵ်းတူၺ်း မိူဝ်ႈၽွင်းပိူၼ်ႈမႃးႁပ်ႉၸဝ်ႈသၢဝ်ၼၼ်ႉယဝ်ႉ။ ၼႂ်းၸႂ်ဢွၼ်ႇမၼ်းတႄႉ ထၢင်ႇဝႃႈၸဝ်ႈသၢဝ်ၼႆႉပဵၼ်မၼ်း။ ၽိူဝ်ႇထိုင်ဝႃႈ ၵေႃႉဢၼ်ပိူၼ်ႈမႃးႁပ်ႉၼၼ်ႉ ဢမ်ႇၸႂ်ႈမၼ်းၼၢင်းၼႆ မၼ်းၼၢင်းၵေႃႈဢမ်ႇသိူဝ်းၸႂ်ယဝ်ႉလႄႈ ၸင်ႇလႆႈပွၵ်ႈမိူဝ်းၶိုၼ်း ႁဵတ်းၼႆတႃႇသေႇယဝ်ႉ။